သဵင်ၶၢဝ်ႇၽူႈတွႆႇႁွၵ်ႈ ၶၢဝ်ႇယွၵ်ႇၶွၼ်းတိုၼ်ႇပူၵ်း ႁူၵ်းသႆႉလိူၵ်ႈမႃးပိုၼ်ၽၢဝ်ႇပၼ် ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇလၢႆးၵၢၼ် သဵင်ၶၢဝ်ႇၽူႈတွႆႇႁွၵ်ႈ။ မႂ်ႇသုင်ၶႃႈဢေႃႈ၊ မႂ်ႇသုင်ထိုင် ပီႈၼွင်ႉႁဝ်းၶႃႈ တင်းသဵင်ႈ ၵူႈၵေႃႉၵူႈၵူၼ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ယူႇ ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်းၶႃႈၼေႃႈ။ ဢမ်ႇလႆႈထူပ်းၵၼ်ၵေႃႈ 2 ဝၼ်းယဝ်ႉၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉၵၢင်ၼႂ်ၵေႃႈ ဢမ်ႇလႆႈမႃးပွႆႇသဵင် ဢုပ်ႇဢူဝ်းၸွမ်းပီႈၼွင်ႉႁဝ်းၼႆၶႃႈဢေႃႈ။ ႁူပ်ႉထူပ်းၵၼ်ၶႃႈၵေႃႈ ပဵၼ်ၼႂ်းတွၼ်ႈဝၢႆးဝၼ်း ၼႂ်းလၢႆးၵၢၼ်ၶၢဝ်ႇႁဝ်းၶႃႈ ယၢမ်း 3 မူင်းပၢႆ ၶၢဝ်းယၢမ်းတၢင်းမိူင်းၸိုင်ႈထႆးၼႆၶႃႈဢေႃႈ။ ႁူပ်ႉထူပ်းၸွမ်းၶႃႈႁဝ်း ယိင်းငိုၼ်းႁွမ်ၶႃႈ တီႈၼႂ်းတွၼ်ႈလၢႆးၵၢၼ်ၶၢဝ်ႇၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မႅၼ်ႈယူႇၼႂ်းဝၼ်းထီႉ 2 လိူၼ်ထူၼ်ႈ 2 လိူၼ်ၾႅပ်ႉဝႃႇဝႃႇရီႇ ပီ 2026 ၼႆၶႃႈဢေႃႈ။ ဢေႃႈၶႃႈ ႁူပ်ႉထူပ်းၵၼ်မိူဝ်ႈၼႆႉၵေႃႈ လႆႈႁၢင်ႈႁႅၼ်းမႃး ၶၢဝ်ႇငၢဝ်းလၢႆဢၼ်လၢႆလွင်ႈယူႇၼႆၶႃႈဢေႃႈ။ ယူႇတီႈလႂ်တၢင်းလႂ်သေ ၶဝ်ႈမႃးထွမ်ႇငိၼ်းပၼ်ဢဵၼ်ပၼ်ႁႅင်းဝႆႉယူႇၼႆၸိုင် တူင်ႉတၵ်ႉမႃးလႆႈၼႆၶႃႈၼေႃႈ။ ယဝ်ႉၵေႃႈ ၾၢၵ်ႇၸွႆႈလၢႆႉၸွႆႈသျႄး ၾေႃးလူဝ်းပၼ်ပႃး ယႂ်ႇၼမ်သေၵမ်းၼႆၶႃႈ။ ဢၼ်ၼႆႉၵေႃႈ ပိူဝ်ႈတႃႇႁႂ်ႈပဵၼ်ႁႅင်းၸႂ်ၼႆၶႃႈဢေႃႈ။ မိူဝ်ႈၼႆႉ ဢွၼ်တၢင်းသုတ်း တေဢွၼ်ပီႈၼွင်ႉႁဝ်းၶႃႈ မႃးထွမ်ႇငိၼ်းၶၢဝ်ႇငၢဝ်း တီႈတၢင်းလႃႈသဵဝ်ႈၶႃႈ။ ႁိူၼ်းၸၢင်ႈၶမ်း တီႈလႃႈသဵဝ်ႈ ၺႃးၸူၼ် သုမ်းပႃးၵႂႃႇ ငိုၼ်းလႄႈၶမ်းတင်းၼမ်။ မိူဝ်ႈဝႃး ဝၼ်းထီႉ 1 လိူၼ်ထူၼ်ႈ 2 ႁိူၼ်းၸၢင်ႈၶမ်းလင်ၼိုင်ႈ တီႈဝဵင်းလႃႈသဵဝ်ႈ ထုၵ်ႇၵူၼ်းၸုမ်းၼိုင်ႈ ယိပ်းၵွင်ႈၶဝ်ႈၸူၼ် သုမ်းပႃးၵႂႃႇ ငိုၼ်းၼပ်ႉႁူဝ်ႁဵင်သႅၼ်လႄႈ ၶမ်းတင်းၼမ်ၼႆၶႃႈဢေႃႈ။ ဝၼ်းၼၼ်ႉ ၶၢဝ်းယၢမ်းၵၢင်ဝၼ်း မွၵ်ႈ 12 မူင်း ၵူၼ်းမွၵ်ႈၸဵတ်းၵေႃႉ ၶီႇၵႃးမႃးသၢမ်လမ်း ယိပ်းပႃးၵွင်ႈၵၢင်ႇသေ ၶဝ်ႈၸူၼ်ၼႂ်းႁိူၼ်းၸၢင်ႈၶမ်း ၼႂ်းပွၵ်ႉ 4 ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇ။ ဝၢႆးၼၼ်ႉ မီးၶၢဝ်ႇလိုဝ်းဢွၵ်ႇဝႆႉဝႃႈ ၸုမ်းၸူၼ်ၶဝ် လႆႈၵႂႃႇငိုၼ်းမွၵ်ႈ 1000 သႅၼ်လႄႈ ၶမ်းၼမ်ႉၼၵ်းမွၵ်ႈ 5 ၸွႆႉၼႆၶႃႈဢေႃႈ။ တေႃႇထိုင်ဝၼ်းထီႉ 2 မိူဝ်ႈၼႆႉ ၵၢင်ဝၼ်း ၸဝ်ႈၼႃႈတီႈ ပႆႇတီႉၺွပ်းလႆႈၸုမ်းၸူၼ်။ မိူဝ်ႈပူၼ်ႉမႃးလၢႆဝၼ်းၼႆႉၵူၺ်း ၸဝ်ႈသြႃႇတီႈၵျွင်း မႁႃႇပေႃးတယုင်ႇ ၼႂ်းပွၵ်ႉ 4 ဝဵင်းလႃႈသဵဝ်ႈ ထုၵ်ႇႁဵတ်းႁၢႆႉလူႉလွၼ်ႇ။ ၶၢဝ်းတၢင်း 4 ဝၼ်းၵူၺ်း ႁိူၼ်းၸၢင်ႈၶမ်း ဢၼ်မီးၸမ်ၵျွင်းမႁႃႇပေႃးတယုင်ႇၼၼ်ႉ ထုၵ်ႇၸုမ်းယိပ်းၵွင်ႈၵၢင်ႇ ၶဝ်ႈၸူၼ်ထႅင်ႈၼႆၶႃႈ။ ဢိင်ၼိူဝ်လွင်ႈၼႆႉသေ ၵူၼ်းမိူင်းပိုၼ်ႉတီႈ ထတ်းသၢင်လၢတ်ႈဝႃႈ ပလိၵ်ႈသိုၵ်းမၢၼ်ႈ ဢၼ်ၽွင်းငမ်းဝဵင်းလႃႈသဵဝ်ႈၼႆႉ ထုၵ်ႇလီဢဝ်ႁူမ်ႇလူမ်ႈပၼ်ၼႅၼ်ႈၼႃလိူဝ်သေမိူဝ်ႈလဵဝ် တွၼ်ႈတႃႇၵူၼ်းမိူင်း တေလႆႈမီးလွင်ႈႁူမ်ႇလူမ်ႈ ဝႃႈၼႆၶႃႈဢေႃႈ။ ပလိၵ်ႈသိုၵ်းမၢၼ်ႈ တီႈမူႇၸေႊ တဵၵ်းယွၼ်းငိုၼ်းၵူၼ်းမိူင်းၼမ်ႁႅင်း။ ပလိၵ်ႈသိုၵ်းမၢၼ်ႈ ၸိူဝ်းပႂ်ႉၵဵတ်ႉလၢၼ်ႇ တီႈဝဵင်းမူႇၸေႊ ၸိုင်ႈတႆးပွတ်းႁွင်ႇ လႅၼ်လိၼ်တႆးၶႄႇ တဵၵ်းယွၼ်းငိုၼ်းၵူၼ်းမိူင်းၼမ်ႁႅင်း ႁဵတ်းႁႂ်ႈၵူၼ်းမိူင်းယၢပ်ႇၽိုတ်ႇ တႃႇႁႃၵိၼ်လဵင်ႉတွင်ႉ။ တႄႇႁၢင်ပီ 2025 ပူၼ်ႉမႃးၼႆႉ ပလိၵ်ႈသိုၵ်းမၢၼ်ႈ ၸိူဝ်းပႂ်ႉတီႈၵဵတ်ႉလၢၼ်ႇ လႅၼ်လိၼ်ၸၢင်ႉၽိူၵ်ႇ ဝဵင်းမူႇၸေႊ တဵၵ်းယွၼ်းငိုၼ်းတီႈၵူၼ်းၵႃႉ ၸိူဝ်းၶဝ်ႈဢွၵ်ႇလႅၼ်လိၼ်တႆးၶႄႇ ၼမ်ႁႅင်း ဢမ်ႇလိူၵ်ႈၵႃးဢွၼ်ႇၵႃးယႂ်ႇ တဵၵ်းယွၼ်းၵူႈလမ်း။ 1 ဝၼ်းလႄႈ 1 ဝၼ်း ယွၼ်းဢမ်ႇမိူၼ်ၵၼ်။ မၢင်ဝၼ်းလႆႈပၼ် 10 ယွၼ်ႇ၊ မၢင်ဝၼ်း 20 ယွၼ်ႇ ငိုၼ်းၶႄႇ။ ပေႃးဢမ်ႇပၼ် တေတီႉၺွပ်းၼႆသေ လွင်ႈငိုတ်ႈပႃးထႅင်ႈၼႆ ၼၢင်းယိင်းၼႂ်းပိုၼ်ႉတီႈမူႇၸေႊၵေႃႉၼိုင်ႈ လၢတ်ႈၼင်ႇၼႆၶႃႈ။ လိူဝ်ၼၼ်ႉ ပလိၵ်ႈသိုၵ်းမၢၼ်ႈ ပၼ်ၵူၼ်းတၢင်းၼွၵ်ႈ ၼုင်ႈၶူဝ်းသိုၵ်း ၶူဝ်းပလိၵ်ႈသေ ပႂ်ႉၵဵတ်ႉလၢၼ်ႇ ယွၼ်းငိုၼ်းထႅင်ႈ။ ဢိင်ၼိူဝ်လွင်ႈၼႆႉ ဢမ်ႇမီးၸုမ်းလႂ် ဢဝ်ပုၼ်ႈၽွၼ်းၵႄႈလိတ်ႈပၼ်။ တီႈၵဵတ်ႉလၢၼ်ႇၸၢင်ႉၽိူၵ်ႇ မူႇၸေႊၼႆႉ ႁွင်ႈၵၢၼ်ပလိၵ်ႈ၊ ႁွင်ႈၵၢၼ်လဝၵ၊ ႁွင်ႈၵၢၼ်ၾၢႆႇၵဵပ်းၶွၼ်ႇ လႄႈ ၾၢႆႇၵုမ်းမၢႆမီႈလူတ်ႉၵႃး ၸိူဝ်းၼႆႉ ႁူမ်ႈၵၼ်သေ ပႂ်ႉၵဵပ်းငိုၼ်းတီႈၵူၼ်းၵႃႉ ၸိူဝ်းလုၵ်ႉတၢင်းမိူင်းၶႄႇ တေႃႉၶူဝ်းၵုၼ်ႇ ၶဝ်ႈဢွၵ်ႇၵႂႃႇမႃး ၼႂ်းမိူင်းတႆး။ ယွၼ်ႉၵဵပ်းငိုၼ်းၵဵပ်းၶွၼ်ႇၼမ်ႁႅင်းလႄႈ ႁဵတ်းႁႂ်ႈၵၢၼ်တေႃႉသူင်ႇၶူဝ်းၵုၼ်ႇ ဢမ်ႇလႆႈၼမ်ႉယၢတ်ႈၼမ်ႉတွၼ်းသင်ၼႆ ၼၢင်းယိင်းၸဝ်ႈၵႃႉၶူဝ်းၵုၼ်ႇ တီႈမူႇၸေႊၵေႃႉၼိုင်ႈ လၢတ်ႈၼႄၼင်ႇၼႆၶႃႈ။ ဝၼ်းသိုၵ်းမၢၼ်ႈယိုတ်းမိူင်း တဵမ် 5 ပီ ႁူၺ်းႁွင်ႉၶိုၼ်း CDM တႃႇၵႄႈသဵၼ်ႈၸိုဝ်ႈ ပလႅၵ်ႉလိတ်ႉ။ ဝၼ်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၶွပ်ႈတဵမ် 5 ပီၼႆႉ သိုၵ်းမၢၼ်ႈဢွၵ်ႇလိၵ်ႈႁူၺ်းႁွင်ႉၶိုၼ်း ၵူၼ်းမိူင်းၸိူဝ်းသၢၼ်ၶတ်းႁဵတ်းဝႆႉ CDM ႁႂ်ႈပွင်ႇၶၢဝ်ႇၵႄႈၶိုၼ်းသဵၼ်ႈမၢႆ ပလႅၵ်ႉလိတ်ႉ ဝႃႈၼႆၶႃႈဢေႃႈ။ ၽူႈႁၢပ်ႇၵၢၼ်ၸိုင်ႈမိူင်း ၸိူဝ်းႁဵတ်း CDM ဝႆႉၼၼ်ႉ ႁႂ်ႈပွင်ႇၶၢဝ်ႇတီႈလုမ်းၽွင်းတၢင်ၼွၵ်ႈမိူင်း ႁွင်ႈၵၢၼ်ၾၢႆႇၵဵဝ်ႇၶွင်ႈ လႄႈ ႁူင်းပလိၵ်ႈၸိူဝ်းၼႆႉသေ ႁပ်ႉလွင်ႈၵူတ်ႇထတ်း လွင်ႈဝႃႈၸဝ်ႈၵဝ်ႇဢမ်ႇလႆႈႁဵတ်းၽိတ်းပၵ်းပိူင်သင်။ ဝၢႆးၼၼ်ႉ တေၵႄႈပၼ်ၶိုၼ်းၼႂ်းသဵၼ်ႈၸိုဝ်ႈ ပလႅၵ်ႉလိတ်ႉ ၼႆ သိုၵ်းမၢၼ်ႈပိုၼ်ၽၢဝ်ႇဢွၵ်ႇမႃးၼင်ႇၼႆၶႃႈ။ ၼင်ႇႁိုဝ်ၽူႈႁၢပ်ႇၵၢၼ်ၸိုင်ႈမိူင်း ၸိူဝ်းႁဵတ်း CDM ဝႆႉ တေၵႂႃႇၵပ်းသိုပ်ႇပွင်ၶၢဝ်ႇ တီႈႁွင်ႈၵၢၼ်ဢၼ်ၵဵဝ်ႇၶွင်ႈၼၼ်ႉ သိုၵ်းမၢၼ်ႈယိုတ်းမိူင်း ယၢမ်ႈပိုၼ်ၽၢဝ်ႇႁူၺ်းသူၼ်းမႃးယဝ်ႉ လၢႆလၢႆၵမ်း။ ယၢမ်းလဵဝ်ၵေႃႈ ဝၢႆးၸတ်းပၢင်လိူၵ်ႈတင်ႈယဝ်ႉတူဝ်ႈၼႆႉ ဢွၵ်ႇလိၵ်ႈႁူၺ်းႁွင်ႉ CDM ၶဝ်ထႅင်ႈ။ မိူဝ်ႈပီ 2021 လိူၼ်ထူၼ်ႈ 2 ဝၼ်းထီႉ 1 ၼၼ်ႉ ၽွင်းတပ်ႉသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းၼၼ်ႉ လုၵ်ႈသိုၵ်းပလိၵ်ႈ ၽူႈႁၢပ်ႇၵၢၼ်ၸိုင်ႈမိူင်း ၼပ်ႉႁူဝ်သႅၼ်ၵေႃႉ သၢၼ်ၶတ်းသိုၵ်းမၢၼ်ႈသေ ႁဵတ်း CDM၊ မၢင်ၵေႃႉယိပ်းၵွင်ႈၵၢင်ႇ ႁူမ်ႈၸုမ်းလုၵ်ႉၽိုၼ်ႉသေ လေႃႇတိုၵ်းတပ်ႉသိုၵ်းမၢၼ်ႈ၊ မၢင်ၵေႃႉၺႃးတိၵ်ႉၺွပ်းယိုတ်းၶွၵ်ႈ။ လိူဝ်ၼၼ်ႉ သိုၵ်းမၢၼ်ႈႁႅတ်ႉႁၢမ်ႈပိၵ်ႉဢိုတ်း ၼင်ႇႁိုဝ်တေဢမ်ႇၸၢင်ႈဢွၵ်ႇၼွၵ်ႈမိူင်း။ တီႈၵဵတ်ႉလၢၼ်ႇ သိုၵ်းမၢၼ်ႈၸိူဝ်းၼႆႉၵေႃႈ ဢဝ်လၢႆးပိူင် PSMS သေ ပႂ်ႉၵူတ်ႇထတ်းၸႅတ်ႈထၢမ်ႁၢဝ်ႈႁႅင်း ႁဵတ်းႁႂ်ႈၵူၼ်းမိူင်း ၵႂႃႇမႃးယၢပ်ႇၽိုတ်ႇၵိၼ်းၸႂ်ၼႆၶႃႈဢေႃႈ။ မၢၵ်ႇလူင်တူၵ်းတႅၵ်ႇ ၼႂ်းႁူင်းႁဵၼ်းတီႈၽႃၵၢၼ်ႉ လုၵ်ႈဢွၼ်ႇမၢတ်ႇၸဵပ်းသွင်ၵေႃႉ။ ၼႂ်းလၢႆဝၼ်းမႃးၼႆႉ သိုၵ်းမၢၼ်ႈယိုတ်းမိူင်း တင်း ၸုမ်းႁူမ်ႈႁွမ်းသိုၵ်းၶၢင် KIA PDF ပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တီႈၸႄႈဝဵင်းၽႃၵၢၼ်ႉ မိူင်းၶၢင်။ သွင်ၾၢႆႇၸႂ်ႉၶိူင်ႈၵွင်ႈလူင် ယိုဝ်းတိုၵ်းၵၼ်ပႃး။ မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 2 ယၢမ်းၵၢင်ၼႂ် မွၵ်ႈ 10 မူင်းၼႆႉ မၢၵ်ႇလူင်တူၵ်းတႅၵ်ႇ ၼႂ်းႁူင်းႁဵၼ်း ဢထၵ မၢႆ 1 ၼႂ်းပွၵ်ႉငၢပ်ႈယေႃးတေႃး ဝဵင်းၽႃၵၢၼ်ႉ မိူင်းၶၢင် တႅၵ်ႇတိူဝ်ႉႁွင်ႈသွၼ်ႁဵၼ်းၸၼ်ႉ KG လုၵ်ႈဢွၼ်ႇမၢတ်ႇၸဵပ်းသွင်ၵေႃႉ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃၼႆၶႃႈ။ ပဵၼ်မၢၵ်ႇလူင်ၸုမ်းလႂ်ယိုဝ်းမႃးတူၵ်းသႂ်ႇ ဢၼ်ဝႃႈၼၼ်ႉတႄႉ ပႆႇမီးၽႂ်ယိုၼ်ယၼ်လႆႈ။ တီႈဝဵင်းၽႃၵၢၼ်ႉၼႆႉ တႄႇဢဝ်ဝၼ်းထီႉ 25 လိူၼ်ထူၼ်ႈ 12 ပီ 2025 ဝၢႆးပၢင်လိူၵ်ႈတင်ႈပွၵ်ႈၵမ်းၼိုင်ႈၼၼ်ႉယဝ်ႉ သိုၵ်းမၢၼ်ႈတင်းၸုမ်းႁူမ်ႈႁွမ်းသိုၵ်းၶၢင် ပဵၼ်ပၢင်တိုၵ်းၵၼ်မႃးႁၢဝ်ႈႁႅင်း။ တေႃႇထိုင်ဝၼ်းၸၼ်မိူဝ်ႈၼႆႉ သွင်ၾၢႆႇတိုၵ်ႉသိုပ်ႇယိုဝ်းတိုၵ်းၵၼ်ဝႆႉၼႆၶႃႈဢေႃႈ။ ဢိင်ၼိူဝ်ပၢင်တိုၵ်းပဵၼ်မႃးၶိုၼ်းႁၢဝ်ႈႁႅင်းၼႆႉသေ ၾၢႆႇသိုၵ်းၶၢင် KIA တင်း PDF တိုၵ်းသူၼ်းလၢတ်ႈၵူၼ်းပိုၼ်ႉတီႈဝႆႉဝႃႈ ႁႂ်ႈၾၢင်ႉယူႇသဝ်းၵႂႃႇမႃးၼႂ်းပိုၼ်ႉတီႈ ၸႄႈဝဵင်းၽႃၵၢၼ်ႉ ႁႂ်ႈၾၢင်ႉပႃးၽေးမၢၵ်ႇလူင်လႄႈ မၢၵ်ႇၶိူင်ႈမိၼ်သိုၵ်းမၢၼ်ႈ ၸၢင်ႈပွႆႇသႂ်ႇတီႈၶဝ်ထၢင်ႇထိူမ်ၼႆၶႃႈဢေႃႈ။ မိူၼ်ၼႆ တီႈဝဵင်းမႂ်ႇၼႂ်းမိူင်းၶၢင်ၵေႃႈ သိုၵ်းမၢၼ်ႈတင်းၸုမ်းႁူမ်ႈႁွမ်းသိုၵ်းၶၢင် ပဵၼ်ပၢင်တိုၵ်းၵၼ်ဝႆႉႁၢဝ်ႈႁႅင်းဝႃႈၼႆၶႃႈ။ ဢွၼ်ႇယိင်းၵေႃႉၼိုင်ႈ တီႈဝဵင်းလိူဝ်ႇ ၺႃးၸူၼ်ယိုဝ်းမၢတ်ႇၸဵပ်း။ မိူဝ်ႈဝႃး ဝၼ်းထီႉ 1 လိူၼ်ထူၼ်ႈ 2 ယၢမ်းၵၢင်ၶမ်ႈ မွၵ်ႈ 8 မူင်း ဢွၼ်ႇယိင်းၵေႃႉၼိုင်ႈ ၺႃးၵူၼ်းၸၢႆးသွင်ၵေႃႉ ဢၢၼ်းႁိမ်ၸူၼ်လူတ်ႉၶိူင်ႈ တီႈဝဵင်းလိူဝ်ႇ မၼ်းတလေး။ မၼ်းၼၢင်းဢမ်ႇယွမ်းပွႆႇသေ ၺႃးယိုဝ်းမၢတ်ႇၸဵပ်း လႆႈႁၢမ်သူင်ႇႁူင်းယႃဝႆႉၼႆၶႃႈဢေႃႈ။ ဢွၼ်ႇယိင်းၼၼ်ႉ ဝၢႆးပိၵ်ႉႁၢၼ်ႉတၢင်းၶၢႆ ၼႂ်းၸႄႈဝဵင်းမႁႃႇဢွင်ႇမျေႇ ဝဵင်းလိူဝ်ႇ မၼ်းတလေးယဝ်ႉ ၽွင်းတေပွၵ်ႈမိူဝ်းႁိူၼ်း ၺႃးၵူၼ်းၸၢႆးသွင်ၵေႃႉ သွၼ်ႉလူတ်ႉၶိူင်ႈမႃးၸွမ်းၵၼ်ၼၼ်ႉ မႃးႁိမ်ဢဝ်လူတ်ႉၶိူင်ႈမၼ်းၼၢင်း။ မၼ်းၼၢင်းဝႃႈဢမ်ႇယွမ်းပွႆႇလႄႈ ၵူၼ်းၸၢႆးၵေႃႉၼိုင်ႈ လၵ်ႉၵွင်ႈယိုဝ်းသၢမ်ၵမ်း တိူဝ်ႉၺႃးတီႈမိုဝ်းလႄႈၶႃၼႆၶႃႈဢေႃႈ။ ဢွၼ်ႇယိင်းဢၼ်ၺႃးၸူၼ်ယိုဝ်းၼၼ်ႉ ပဵၼ် မႁၼ်ႇထသူဝ်းသၼ်ႇ ဢႃႇယု 20 ပၢႆ လႆႈသူင်ႇယူတ်းယႃတူဝ်ဝႆႉတီႈႁူင်းယႃဝဵင်းလိူဝ်ႇ။ ၵူၼ်းၸၢႆးသွင်ၵေႃႉ ဢၼ်မႃးႁိမ်ၸူၼ်မၼ်းၼၢင်းတႄႉ တိုၵ်ႉပၢႆႈလွတ်ႈဝႆႉၼႆၶႃႈ။ ဝၢႆးလင်သိုၵ်းမၢၼ်ႈယိုတ်းမိူင်း တီႈဝဵင်းလိူဝ်ႇ မၼ်းတလေးၼႆႉ ၵူၼ်းမိူင်းၵႆႉၺႃးႁိမ်ၸူၼ် ႁဵတ်းႁၢႆႉၶႃႈႁႅမ်တၢႆ။ မိူဝ်ႈၵၢင်ပီ 2025 ၼႆႉ ထဝ်ႈၸၢႆးဢႃႇယု 70 ပၢႆ ၺႃးၸူၼ်တီႈဝဵင်းလိူဝ်ႇ။ ၸုမ်းၸူၼ်ၼၼ်ႉ ထုပ်ႉပေႃႉႁဵတ်းႁၢႆႉ ထိုင်တီႈထဝ်ႈၸၢႆးလူႉတၢႆ ယူႇတီႈပလိၵ်ႈသိုၵ်းမၢၼ်ႈ ဢၼ်ၽွင်းငမ်းဝဵင်းဝႆႉၼၼ်ႉ ဢမ်ႇဢဝ်ပုၼ်ႈၽွၼ်းပၼ်လႆႈႁႂ်ႈထိုင်တီႈ ဝႃႈၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ၶၢဝ်ႇငၢဝ်းတီႈၼႂ်းမိူင်းႁူမ်ႈတုမ်မၢၼ်ႈ ဢိၵ်ႇပႃးတင်းၼႂ်းမိူင်းတႆးႁဝ်းၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈ။ ဢဝ်မႃးႁၢႆးငၢၼ်းၼႄပီႈၼွင်ႉႁဝ်းၶႃႈ လႆႈထွမ်ႇငိၼ်းၵႂႃႇၸွမ်းၵၼ် ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ၵေႃႈပဵၼ်ၶၢဝ်ႇပွတ်းလႄႈ ၸဵဝ်းယဝ်ႉဢိတ်းၼိုင်ႈၼႆၶႃႈ။ သုတ်းယဝ်ႉၵႂႃႇ ယၢမ်းၽွင်းတေႃႈလဵဝ်ၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉႁဝ်းၶႃႈ ၶႂ်ႈႁူႉၶၢဝ်ႇသင် ၽိူမ်ႉတိူမ်းထႅင်ႈၼႆၸိုင် မႃးပၼ်ႁႅင်းလႆႈထႅင်ႈၼႆၶႃႈၼေႃႈ။ ဢၼ်တီႈဢမ်ႇပႆႇလႆႈမႃးလၢတ်ႈလႄႈ တႅမ်ႈပႆႇယဝ်ႉ ၸိူဝ်းၼႆႉၵေႃႈ မီးထႅင်ႈတင်းၼမ်ၼႆၶႃႈၼေႃႈ။ ပၼ်ႁႅင်းလႆႈတီႈၼႂ်းဝႅပ်ႉသၢႆႉႁဝ်းၶႃႈ ယဝ်ႉၵေႃႈ တီႈၼႂ်း ၾဵတ်ႉသ်ပုၵ်ႉ ယူႇထုပ်ႉ တိၵ်ႉတွၵ်ႉ ထႄႇလီႇၵရႅမ်ႇ ၶႃႈၼေႃႈ။ မီးၼႂ်းသူဝ်ႇသျႄႇ လၢႆဢၼ်လၢႆတီႈ ႁဝ်းၶႃႈၵေႃႈ မီးဝႆႉယူႇၼႆၶႃႈဢေႃႈ။ ဢၼ်လႂ်ထွမ်ႇငၢႆႈတူၺ်းငၢႆႈၵေႃႈ မႃးပၼ်ႁႅင်းတီႈၼၼ်ႈၵေႃႈ လႆႈမိူၼ်ၵၼ်ၼႆၶႃႈ။ ပုၼ်ႈတႃႇယိင်းငိုၼ်းႁွမ်တႄႉၵေႃႈ မိူဝ်ႈၼႆႉတေမီးၼင်ႇၼႆၵွၼ်ႇၼႆၶႃႈဢေႃႈ။ ယဝ်ႉၵေႃႈ တေၶႂ်ႈပွင်ႇလႅင်းထိုင်ပီႈၼွင်ႉႁဝ်းၶႃႈ မိူဝ်ႈၽုၵ်ႈၵေႃႈ တေဢမ်ႇၸၢင်ႈမႃးထူပ်းၵၼ်ၼႆၶႃႈ ယွၼ်ႉပိူဝ်ႈဝႃႈ မီးၵၢၼ်ဝႆႉၶႃႈၼေႃႈ။ ၼႂ်ၼႆႉၵေႃႈ ၵိုင်ႉၵၢင်ႉသေ ယဝ်ႉၵေႃႈ ဢမ်ႇလႆႈလၢတ်ႈလူင်ႈၼႃႈဝႆႉၶႃႈ ၵေႃႈဢမ်ႇလႆႈမႃး။ မိူဝ်ႈၽုၵ်ႈတင်းဝၼ်းၵေႃႈ တေဢမ်ႇပဵၼ်မႃးၼႆၶႃႈ။ ပေႃးၸိူင်ႉၼၼ် ၸင်ႇၵွႆႈမႃးထူပ်းၵၼ်တီႈၼႂ်းဝၼ်းပုတ်ႉၼႆၶႃႈၼေႃႈ မိူဝ်ႈႁိုဝ်းၶႃႈဢေႃႈ။ ယွၼ်းသူးပၼ်ပီႈၼွင်ႉႁဝ်းၶႃႈၵေႃႈ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃယိူင်ႈသေၵမ်းၶႃႈ။ လၢႆႉၾ်ႁဝ်းၶႃႈ ဢမ်ႇဢွၵ်ႇၼႆသေတႃႉ ၶၢဝ်ႇငၢဝ်းမၢင်ဢၼ်တႄႉၵေႃႈ တေတၢင်ႇဝႆႉပၼ်ယူႇၼႆၶႃႈဢေႃႈ။ ယွၼ်ႉၼၼ်လႄႈ မႃးပၼ်ႁႅင်းလူဢၢၼ်ႇတူၺ်းလႆႈမိူၼ်ၵၼ်ၼႆၶႃႈၼေႃႈ။ ပေႃးၸိူင်ႉၼၼ် ထူပ်းၵၼ်ၸွမ်းၶႃႈ ႁဝ်းယိင်းငိုၼ်းႁွမ် ၼႂ်းဝၼ်းသုၵ်းၼႆၶႃႈဢေႃႈ။ မႂ်ႇသုင်ၵူႈၵေႃႉၶႃႈ။ ပေႃးပၢင်တိုၵ်းယဝ်ႉတူဝ်ႈသေ ၸိူဝ်းပၢႆႈၽေးသိုၵ်းၼၼ်ႉ ပွၵ်ႈမႃးယူႇၶိုၼ်းတီႈဝၢၼ်ႈၵဝ်ႇမိူင်းၼွၼ်းၵေႃႈ လွတ်ႈၽေးယဝ်ႉႁႃႉ။ သင်ၸိူဝ်ႉဝႃႈ ပိုၼ်ႉတီႈဢၼ်ပဵၼ်ပၢင်တိုၵ်းယူႇ ဢမ်ႇၼၼ် ဢၼ်ယၢမ်ႈပဵၼ်ပၢင်တိုၵ်းယဝ်ႉၼၼ်ႉ ၵူၼ်းဝၢၼ်ႈပွၵ်ႈမႃးယူႇၶိုၼ်းတီႈႁိူၼ်းတီႈယေးသေ ၾၢင်ႉယူႇၾၢင်ႉၵိၼ် လွင်ႈၵႂႃႇလွင်ႈပႆလူးလႃႇ တေဢမ်ႇမီးလွင်ႈတုမ်ႉတိူဝ်ႉသင်ယူဝ်ႉၼႆ ၶႄႇတေၸၢင်ႈဝူၼ်ႉၵၼ်ၸိူင်ႉၼၼ်ယူႇ။ မီးၶႃႈဢေႃႈ၊ ၵူၼ်းတင်းဝၢၼ်ႈတင်းဝဵင်း ႁူမ်ႈၵၼ်တုမ်ႉတိူဝ်ႉမူတ်းၶႃႈဢေႃႈ။ တုမ်ႉတိူဝ်ႉၸိူင်ႉႁိုဝ်လႃႇၼႆၸိုင် ၵူၼ်းၸိူဝ်းပၢႆႈၽေးသိုၵ်းၵႂႃႇ မီးဝႆႉတၢင်ႇဝၢၼ်ႈတၢင်ႇဝဵင်းၵေႃႈ ဢမ်ႇႁတ်းပွၵ်ႈယူႇသဝ်းၶိုၼ်း တီႈဝၢၼ်ႈၵိူတ်ႇမိူင်းၼွၼ်း။ ၸိူဝ်းဢၼ်ဢမ်ႇၸၢင်ႈႁဵတ်းႁိုဝ်သေ ၵႃႈလႆႈပွၵ်ႈၶိုၼ်းၼၼ်ႉၵေႃႈ တေဢွၼ်ၵၼ်ၵူဝ်သေ ဢမ်ႇႁတ်းၵႂႃႇႁဵတ်းၵၢၼ်ၼွၵ်ႈဝၢၼ်ႈ ၵၢၼ်ႁႆႈၵၢၼ်သူၼ်ၸိူဝ်းၼႆႉ ဢမ်ႇႁတ်းၵႂႃႇၵဵပ်းမၢၵ်ႇၶဝ်ႈတဝ်ႈၼမ်ႉ ဢမ်ႇႁတ်းၵႂႃႇႁႃႁဵပ်းႁႃၼေႃႇ ႁႃၽၵ်းႁႃယိူဝ်ႈ ၼႂ်းႁႆႈၼႂ်းသူၼ်။ လုၵ်ႈဢွၼ်ႇၼေႃႇတႅၼ်းၶိူဝ်း ဢမ်ႇႁတ်းၵႂႃႇႁဵၼ်းလိၵ်ႈတီႈႁူင်းႁဵၼ်း။ လွင်ႈလွၵ်ႇငိုတ်ႈတေႃႇၸႂ်ၵူၼ်းဝၢၼ်ႈၸိူဝ်းၼႆႉၵေႃႈ ပဵၼ်ၶၢၵ်ႇၼၢမ် ဢၼ်ႁၢမ်ႈႁႄႉတၢင်းၶိုၼ်ႈယႂ်ႇမႂ်ႇသုင်ၵူၼ်းဝၢၼ်ႈၵူၼ်းမိူင်းဢၼ်ၼိုင်ႈၶႃႈဢေႃႈ။ ၸႂ်ႈၶႃႈဢေႃႈ။ ဢၼ်ထုၵ်ႇလီဝႄႈတႄႉ ၼႂ်းၶၢဝ်းတၢင်းပၢင်တိုၵ်းၼႆႉ တိုၼ်းတေဢမ်ႇလႆႈသႂ်ႇသိူဝ်ႈၶူဝ်းသိုၵ်း၊ တေဢမ်ႇလႆႈယိပ်းၶူဝ်းၸႂ်ႉသိုၵ်းလႃးလႃး။ တွၼ်ႈတႃႇၵူၼ်းမိူင်းလႄႈလုၵ်ႈဢွၼ်ႇ လၢႆးႁဵတ်းလၢႆးသၢင်ႈ ဢၼ်ၼပ်ႉသွၼ်ႇဝႃႈ ၶဝ်ႈပႃးၼႂ်းပၢင်တိုၵ်းၵမ်းသိုဝ်ႈသေ ဢၼ်မီးၽေးတေႃႇသၢႆၸႂ်ၼၼ်ႉတႄႉပဵၼ် ၼိုင်ႈ ၽူႈႁၢပ်ႇၵၢၼ်သိုၵ်းၵမ်းသိုဝ်ႈ။ သွင် ၽူႈဢၼ်မီးလွင်ႈၼွင်ႇၵၢႆႇ ၶဝ်ႈပႃးၸွႆႈထႅမ်ၽႅၼ်ၵၢၼ် သူင်ႇၶၢဝ်ႇပၼ်ၼႃႈၵၢၼ် ၸုမ်းယိပ်းၵွင်ႈၵၢင်ႇ ၸုမ်းသိုၵ်းၵမ်းသိုဝ်ႈ။ သၢမ် ၵူၼ်းသိုၵ်းၸိူဝ်းလုၵ်ႉတီႈတပ်ႉသိုၵ်းသေ တိုၵ်ႉပွၵ်ႈၶိုၼ်းႁိူၼ်း ဢမ်ႇၼၼ် တိုၵ်ႉလုၵ်ႉတီႈႁိူၼ်းသေ တေၵႂႃႇႁၢပ်ႇၵၢၼ်သိုၵ်းၶိုၼ်းတီႈငဝ်ႈၸုမ်းၸိူဝ်းၼႆႉ တုမ်ႉတိူဝ်ႉလႆႈၵမ်းသိုဝ်ႈ။ ၵွပ်ႈၼၼ်လႄႈ ဝၢႆးပၢင်တိုၵ်းယဝ်ႉၵေႃႈ တႃႇတေလွတ်ႈၽေးၼၼ်ႉ ၵူၼ်းမိူင်းၼႂ်းပိုၼ်ႉတီႈၵေႃႈ ႁႂ်ႈမေႃယူႇသဝ်း ႁႂ်ႈမေႃလဵပ်ႈႁဵၼ်း ၵူၼ်းလႄႈသိင်ႇဝႅတ်ႉလွမ်ႉလီလီ။ ၸုမ်းယိပ်းၵွင်ႈၵၢင်ႇသိုၵ်းၼႆၵေႃႈ ႁႂ်ႈမေႃတူၺ်းလူလုမ်းလႃးၵူၼ်းမိူင်း ႁႂ်ႈမေႃၽဵဝ်ႈၵဵပ်းလၢင်ႉပိုၼ်ႉတီႈၼႂ်းဝၢၼ်ႈၼႂ်းသူၼ် တီႈဢၼ်ၸုမ်းသိုၵ်းယၢမ်ႈၵႂႃႇပၵ်းသဝ်း တီႈပၢင်သဝ်းၵဝ်ႇၸိူဝ်းၼႆႉ ပၼ်ၶိုၼ်းတႃႇႁႂ်ႈၵူၼ်းမိူင်းလႆႈလွတ်ႈၽေး။ ဢၼ်ၵူၼ်းသိုၵ်းလႄႈၵူၼ်းမိူင်းထုၵ်ႇလီၾၢင်ႉတႄႉ ပၢင်တိုၵ်းပဵၼ်တီႈလႂ်ၵေႃႈ ႁဵတ်းႁႂ်ႈၵူၼ်းမိူင်းပိုၼ်ႉတီႈတူင်ႇတၢင်ႇၼၼ်ႉ ၽၢၼ်ၵိၼ်း လူႉသုမ်းၸၢတ်ႈပၢၼ်ယဝ်ႉ ၼႆၼၼ်ႉၶႃႈဢေႃႈ။ ၽူႈတွႆႇႁွၵ်ႈၶၢၼ်ပၢၵ်ႇ ၽၢဝ်ႇၾၢၵ်ႇတၢင်တူဝ် သဵင်ႁူဝ်ၸႂ်ၵူၼ်းမိူင်း SHAN Radio။